တပ်ႉသိုၵ်းတႆး မီးလၢႆၸုမ်း ၸဝ်ႈပီႈၼွင်ႉၶဝ် ပႃးႁူႉၶႃႈ။ ပေႃးပႆႇႁူႉၼႆ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်းၸွမ်းၵၼ်ၶႃႈ။ ၼႂ်းဝီႇတီႇဢူဝ်ႇႁူဝ်ၼႃႈၼၼ်ႉ ၶႃႈလႆႈလၢတ်ႈၵဵဝ်ႇလူၺ်ႈလွင်ႈ တပ်ႉသိုၵ်းၼႂ်းမိူင်းႁူမ်ႈတုမ်မၢၼ်ႈ မီးလၢႆၸုမ်းၼႆ တီႈၼၼ်ႈ တေတူၵ်းႁၢႆဝႆႉ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶႃႈၼေႃႈ။ လွင်ႈၼႆႉ ယွမ်းၼွမ်းထိုင်ၵူႈၵေႃႉယူႇၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ၶိုၼ်းမႃးဢွၼ်ၵၼ်ၵႂႃႇ လဵပ်ႈႁဵၼ်းတူၺ်းၸွမ်းၵၼ်ဝႃႈ တပ်ႉသိုၵ်းဢၼ်ၸႂ်ႉၸိုဝ်ႈတႆးဝႆႉ တေမီးလၢႆၸုမ်းၶႃႈၼေႃႈ။ ၼိုင်ႈ SSPP/SSA ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၽူႈဢွၼ်ႁူဝ်ပဵၼ် ၸွမ်သိုၵ်းလူင်ပၢင်ႇၾႃႉ တူင်ႉၼိုင်ဝႆႉ မိူင်းတႆးပွတ်းႁွင်ႇ မိူင်းတႆးပွတ်းၸၢၼ်း လႄႈ တွၼ်ႈၵၢင်ၶႃႈၼေႃႈ။ ငဝ်ႈငုၼ်းပၵ်းသဝ်းဝႆႉတီႈဝၢၼ်ႈႁႆး။ သွင် RCSS/SSA ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၽူႈဢွၼ်ႁူဝ်ပဵၼ် ၸွမ်သိုၵ်းလူင်ယွတ်ႈသိုၵ်း တူင်ႉၼိုင်ဝႆႉ မိူင်းတႆးပွတ်းၸၢၼ်း မိူင်းတႆးပွတ်းဢွၵ်ႇၶူင်းၶႃႈ။ ငဝ်ႈၸိုင်ႈပၵ်းဝႆႉ လွႆတႆးလႅင်း။ သၢမ် NDAA-ESS တပ်ႉသိုၵ်းဢူၺ်းလီ တီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈၸိုင်ႈတႆးပွတ်းဢွၵ်ႇၼႆၶႃႈ။ တေႁူႉၸၵ်းၵၼ်ဝႃႈ တပ်ႉသိုၵ်းမိူင်းလႃးၶႃႈၼေႃႈ။ ၽူႈဢွၼ်ႁူဝ်ပဵၼ် ၸဝ်ႈထဵင်ႇလိုၼ်း တူင်ႉၼိုင်ဝႆႉ မိူင်းတႆးပွတ်းဢွၵ်ႇၶူင်း ငဝ်ႈၸိုင်ႈပၵ်းဝႆႉ ဝဵင်းမိူင်းလႃးၶႃႈ။ သီႇ SNA တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် ၽူႈဢွၼ်ႁူဝ်ယၢမ်းလဵဝ်ပဵၼ်ၽႂ်ၼႆ ဢမ်ႇလႆႈႁပ်ႉႁူႉၸွမ်းၶႃႈ။ တူင်ႉၼိုင်ဝႆႉ ၼႂ်းတိူင်းၸႄႈၵႅင်း လႄႈ မိူင်းၶၢင်ၵမ်ႈၽွင်ႈၶႃႈ။ ႁႃႈ SSRY ၶွင်ႇသီႇလုၵ်ႉၽိုၼ်ႉၸိုင်ႈတႆးၶႃႈ။ ၽူႈဢွၼ်ႁူဝ်ပဵၼ်ၽႂ်ၼႆၵေႃႈ ဢမ်ႇလႆႈႁပ်ႉႁူႉၶႃႈ။ တူင်ႉၼိုင်ဝႆႉ မိူင်းတႆးပွတ်းၸၢၼ်း လႄႈ လႅၼ်လိၼ်ၸပ်း ယၢင်းလႅင်ၶႃႈ။ ဢၼ်ၶႃႈလႆႈလၢတ်ႈမႃးၼႆႉ ပဵၼ်တပ်ႉသိုၵ်းတႆး ဢၼ်ႁၼ်တူင်ႉၼိုင်ပဵၼ်တၢင်းၵၢၼ်ဝႆႉၶႃႈ။ တေမီးထႅင်ႈ မိူၼ်ၼင်ႇ SSNDF တပ်ႉသိုၵ်းပျီႇတူႉၸိတ်ႉ ဢၼ်ယူႇပႃႈတႂ်ႈၵုမ်းၵမ်သိုၵ်းမၢၼ်ႈ ၸိူဝ်းၼၼ်ႉထႅင်ႈ လၢႆၸုမ်းၶႃႈၼေႃႈ။ မိူၼ်ၼင်ႇ ပၢင်လႅင်းသႂ် ၼႃးယႆး ၵႃလိ မိူင်းႁႃႉ လႄႈ ထႅင်ႈတင်းၼမ်ၶႃႈ။ ၶဝ်ၵေႃႈပဵၼ်ၸုမ်းသိုၵ်းတႆးၸုမ်းၼိုင်ႈသေ တူင်ႉၼိုင်ဝႆႉ တွၼ်ႈၽႂ်တွၼ်ႈမၼ်းယူႇၶႃႈ။ ဢေႃႈၶႃႈ ၼႆႉတႄႉၵေႃႈ ပဵၼ်ၶေႃႈမုၼ်းဢၼ်ၶႃႈၶူၼ်ႉသွၵ်ႈႁႃမႃးသေ ဢဝ်မႃးတၢင်ႇၼႄပီႈၼွင်ႉၶဝ်ၶႃႈၼေႃႈ။ သင်ၸိူဝ်ႉဝႃႈ မီးတီႈယုပ်ႈယွမ်းလႄႈ တီႈၽိတ်းၼႆၵေႃႈ ၶႂၢင်းပၼ်ယႃႇၼမ်သေၵမ်းၶႃႈ။ သင်ဝႃႈမီးၽွၼ်းလီၵေႃႈ ၸွႆႈတဵၵ်းလၢႆႉ သျႄး ၾေႃးလူဝ်းပၼ် ႁႂ်ႈပဵၼ်ႁႅင်းၸႂ်တေႃႇၼႃႈၶၢဝ်ႇသေၵမ်းၶႃႈ။ ၶွပ်ႈၸႂ်ၽူႈပၼ်ႁႅင်းၵူႈၵေႃႉၶႃႈ။